ဢူဝ်ႇၶေႇ မႂ်ႇသုင်ၵူႈၵေႃႉ မိူဝ်ႈၼႆႉတေပႃးမႃးရီႇဝိဝ်း တီႈၽၵ်းလွႆမွၼ်ႉၸႅမ်ႇ။ ဢၼ်ၽၵ်းၼႆႉၵေႃႈ တေပဵၼ်ႁဝ်းၸွင်ႇမႃးၼႂ်း ဢႃႇၵူဝ်ႇတႃႇ တေ ရႃးၶႃးတေတူၵ်းယူႇမွၵ်ႈ 1,000 ပၢႆၵၼ်ၼေႃႈ။ ၵူၺ်းၵႃႈ ပေႃးမႃး ၸင်ႇဝႃႈမႃး ဝွၵ်ႉဢိၼ်ႇဢဝ်ၼႆ တေၵႃႈဢိတ်းၼိုင်ႈ တေမွၵ်ႈ 1,500 ထိုင် 1,600 ၶဝ်ႈမႃးတူၺ်းတၢင်းၼႂ်းၶႃႈ။ ၼႆႉ တွၼ်ႈတႃႇသွင်ၵေႃႉတႄႉ ၵေႃႉလဵဝ်ၵေႃႈလႆႈၼႃႇ ပေႃးၶႂ်ႈၽူဝ်ၵတ်းၵေႃႈ မႃးၵေႃႉလဵဝ်ၵေႃႈလႆႈ။ ၼႆႉပိူၼ်ႈမီးဢႄးပၼ် မီးၽတ်ႉလူမ်းပၼ်။ ဢႄးၼႆႉ ဢမ်ႇတွင်ႈပိုတ်ႇၵေႃႈလႆႈ မိူဝ်ႈလဵဝ် မွၵ်ႈ ၶၢဝ်းယၢမ်းမွၵ်ႈ တီႈ 6 မူင်းဢႃႇ ဢႃႇၵၢတ်ႇၼႆႉ ၵတ်းၼႃႇ တေယူႇမွၵ်ႈ 22 23 ဢူင်းသႃ။ ၼႆႉ ဢဝ်မႃးတူၺ်းတၢင်းၼွၵ်ႈ။ ပေႃးၵၢင်ၼႂ်ၼႆႉ တေမႃးလုၼ်ႉတူၺ်းထႅင်ႈၵမ်းဝႃႈ ၸွင်ႇမၼ်း မႃးလုၼ်ႉဢႃႇ မႃးတူၺ်းထႅင်ႈၵမ်းဝႃႈ ၸွင်ႇမၼ်းတေမီးမိူၼ်ၸိူင်ႉဝႃႈ ပိူၼ်ႈႁွင်ႉသင် မိူင်းႁဝ်း မွၵ်ႇၵုမ်ႇ မွၵ်ႇၼမ်ႉၼၢႆးၼႆႉႁႃႉ။ မၼ်းတေမီး ၸိူင်ႉၼၼ်ၼႃႇ။ တေၵႂၢင်ႈၵႂၢင်ႈၼႆႉ ၼႆႉၵေႃႈ ၼင်ႈၵိၼ်မူၵႃႇထႃႉၵၼ် ၵိၼ်ယၢင်ႇၵၼ်လႆႈ။ ဢၼ်ၼႆႉတေပဵၼ်ဝိဝ်းတၢင်းၼႃႈတဵၼ်ႉၶႃႈၼေႃႈ။ ဢၼ်ၶႃႈမႃးၼွၼ်းၼႆႉ မၼ်းတေပေႃးသုင်တႄႉတႄႉၶႃႈၼႃႇ၊ မၼ်းတေတႅမ်ႇဢိတ်းၼိုင်ႈ ၵႃႈဝႃႈၵေႃႈ ႁၼ်ဝိဝ်းယူႇ ႁၼ်ဝိဝ်းလွႆယူႇ။ မူၵႃႇထႃႉသဵတ်ႉ 450 ဝၢတ်ႇ 450 တေမီးပၼ်ဝၢၼ်ၼႄ။ မူၵႃႇထႃႉၼႆႉ ဢူဝ်ႈ ၼမ်ယူႇၼႃႇ ဢမ်ႇဢေႇၵဝ်ၵူၺ်း။ ၼမ်ယူႇၼႃႇ 450 ဝၢတ်ႇ။ ရီႇဝိဝ်းၽၵ်းဢိတ်းမဵဝ်းၽွင်ႈ။ ဢူၺ်း မီးၵုင်ႈမၼ်းတူၺ်း မီးၵုင်ႈမၼ်းႁေ မီးၽၵ်းႁေ မီးၵုင်ႈႁေ။ ဢၼ်ၼႆႉပဵၼ်ၽၵ်း မီးၼမ်ႉၸိမ်ႈၶႃႈၼႃႇ။ ဢေႃႈ မီးၼမ်ႉၸိမ်ႈမၼ်းႁေ တႄႉပဵၼ်ၼမ်ႉၸိမ်ႈဢၼ်ၼႆႉ ဢမ်ႇႁူႉၼေႃႈ။